ဢႃႈ ၼွင်ႉလုၵ်ႉလႂ်မႃးၼႆႉ။ လုၵ်ႉလႂ်မႃးယဝ်ႉ။ ပႃးၵမ်ႈၼွင်ႉၼႆႉၼႃႇ။ မိူဝ်ႈၼႆႉလႆႈၸွၼ်ႇ မိူဝ်ႈၼႆႉလႆႈမႃးႁူဝ်ၵူၼ်းၼႆႉ။ ၵျႃႉၼေႃႈ မၢင်ႁူဝ်ပိူၼ်ႈၼႃႇ ပႃးၵမ်ႈၼွင်ႉၼႆႉၼႃႇ။ ဢူႈသၢဝ်ၵူၺ်းၺႃးတဵပ်းဢႃႈ ပီႈၵေႃႈလႆႈၶိုၼ်းတင်းဝၼ်းဝၼ်းၼၼ်ႉၼႃႇ။ မိူဝ်ႈၼႆႉ ပီႈၶဝ်ၺႃးလႃႇၵပ်းၼွင်ႉၼႆႉၼႃႇ ၼွင်ႉၵူၼ်းၼႆႉၼႃႇ။ ပီႈလႆႈဢွင်ႇႁူဝ်တူဝ်။ ဝၼ်းၶႃႈလႃႈ ဝၢင်းဝႆႉပီႈႁႃႉတႄႉ။ ထူဝ်းထႅင်ႈၵမ်းလူး။ မိူင်း ႁဝ်းၵေႃႈဢမ်ႇလႆႈထူပ်းၵၼ်ၵေႃႈၶိုၼ်းၼေႃႈ။ လႆႈယဝ်ႉဝႃႈ။ ဢူဝ်ႈ ဝႃႈၵၢမ်ႇလီၵၢမ်ႇႁၢႆႉ မိူဝ်ႈၼႆႉလႆႈ ႁဝ်းၵေႃႈဝႃႈၼၼ်ၼႃႇ တီႈႁဝ်းလႆႈပူၼ်ႉတိၼ်ပူၼ်ႉမိုဝ်းၼွင်ႉၵေႃႈ ၵႂႃႇၵေႃႈ ႁဝ်းၵေႃႈၶွင်ႉၵၼ်ဢိတ်းၼိုင်ႈၼေႃႈ၊ ၶွင်ႉၵၼ်ဢိတ်းၼိုင်ႈၼႃႇၼွင်ႉၼႃႇ။ မၼ်းပဵၼ်သင် မၢင်ပွၵ်ႈႁဝ်းၵေႃႈ တူၺ်းဢမ်ႇဢွၵ်ႇမိူၼ်ၵၼ် ၼွင်ႉဢီးႁႃးၼႆႉ မၼ်းၼႃႇမိူၼ်ၵၼ်လူး။ တႄႉဝႃႈ ႁဝ်းၵေႃႈႁၼ်ၶဝ် မိူဝ်ႈၶဝ်ၵေႃႈလႅပ်ႈဝႆႉၼႃႇ။ ထူဝ်းမႃး ၵမ်း ထူဝ်းမႃး။ ၼွင်ႉယိင်းထူဝ်းမႃး။ ၼွင်ႉယိင်း ယူႇလႂ်။ ဢေႃႈ ႁႄႇလူဝ်ႇ ပီႈဢၢႆႈ ယူႇၵပ်းပီႈဢၢႆႈ တေဢမ်ႇႁပ်ႉဢႃႈ ၼွင်ႉထူဝ်းပဵၼ်လၢႆၵမ်းၼႃႇ။ ဢမ်ႇၸႂ်ႈ မိူဝ်ႈၵႆႈပီႈမီးလွင်ႈဢိတ်းဢိူဝ်ႈ ၵေႃႈလႄႈဢမ်ႇလႆႈႁပ်ႉသၢႆ။ ပီႈဢၢႆႈမီးတီႈလႂ် ၼွင်ႉမႃးမီးတီႈၵဝ်ႇၼႆႉၼႄႇ။ ဢေႃႈ ပႂ်ႉဝႆႉတီႈၼၼ်ႈၼႃႇ ၵမ်းပီႈတေၵႂႃႇၵူၺ်း။ ဢေႃႈ ၼွင်ႉတေပႂ်ႉဝႆႉတီႈၼႆႈ။ ပႂ်ႉဝႆႉၼၼ်ႈၼႃႇ ပႂ်ႉၼႃႇ ႁႃၼွင်ႉၼႆႉၵွၼ်ႇၼႃႇ။ ႁႃၵႂႃႇသူင်ႇၶႃႈၼၼ်ႉၼႃႇ။ ၵွၼ်ႇၼႃႇ ၵႂႃႇလႄႈ ၵႂႃႇၸွမ်းၵၼ်။ ယိၼ်းၸူမ်းၼႃႇ လႆႈၵွၼ်ႇၼႃႇ။ ပဵၼ်သင် ၵႂႃႇထိုင်တီႈ ပီႈဢၢႆႈၼွင်ႉယိင်းသူ။ ဢေႃႈ ၼင်ႈၼၼ်ႉလူးၼႃႇ။ ဢေႃႈ ၼၼ်ႉၼႃႇ ၶဝ်ႈမႃးၵွၼ်ႇၼႃႇ။ ၶဝ်ႈမႃးၵွၼ်ႇၼႃႇ ၼွင်ႉၼႃႇ။ လႆႈလႆႈဝၼ်းၼႃႇ။ ဢူဝ်ႇၶေႇ။ ၼွင်ႉယိင်း မၢင်မိူင်းၼႆႉ မႃးယၢမ်ႈလႅၼ်ႈၼႆႉ ပီႈဝၢင်းမီးၼွင်ႉယိင်းယူႇ။ ၼွင်ႉယိင်းၶႂ်ႈလဝ်ႈဝႆႉလႃႇ။ ပီႈသူၼ်ၸႂ်ၼႃႇ။ လႄႈ ပီႈတူၺ်းတိၵ်းလႃႇ။ သမ်ႉၶႂ်ႈလဝ်ႈဝႆႉလႃႇ ၼွင်ႉဝႃႈ။ ၼႆႉလႆႈၸႂ်ဢဝ်ၵႃႈ။ ၼႆႉ မႃးမိူဝ်း။ ဢေႃႈ ၸႂ်ႈၵေႃႈပဵၼ် ဢူဝ်ႇၶေႇ မိူဝ်းၼႃႈ။ ဢမ်ႇလႆႈၽိတ်းၽႂ်လေႃႇ။ ၶိုၼ်းၼႃႈ ပေႃးမိူဝ်းထိုင်ႁွင်ႈ ၸွင်ႇပႆလၢတ်ႈၼႄၵၼ်။ မႃး ဝႅၼ်ႉတႃၼွင်ႉလူဝ်ႇၶႂ်ႈဢဝ်ဢႃႈ တီႈတေၶပ်းလူတ်ႉ။ ၼွင်ႉၵေႃႈၶႂ်ႈၶႂ်ႈ ဢိူဝ်ႈ ဢမ်ႇလူဝ်ႇၶႂ်ႈဢဝ် ယူႇလင်ဢေႃႈ။ ပဵၼ်ၼႆၵေႃႈ မႃး မႃး။ မိူဝ်းၵေႃႈမိူဝ်းလႆႈ ဝၼ်းၵေႃႈ။ ယၢႆးၵုမ်ႇႁဵတ်းသင်ယူႇၼၼ်ႉ ၼမ်ႉၵေႃႈဢမ်ႇႁႃဢၢပ်ႇ ၶူဝ်းၵေႃႈဢမ်ႇႁႃလၢႆႈ။ တိုၵ်ႉပဵၼ်ၶူးမိူဝ်ႈၵၢင်ဝၼ်းၼၼ်ႉ ၵႂႃႇႁႃဢၢပ်ႇၼမ်ႉလၢႆႈၶူဝ်းႁေ လႄႈ ႁူၵ်းသၢဝ်ၵေႃႉၼႆႉ သေ မၼ်းလဝ်ႈတႄႉလူးၼွင်ႉ။ ဢီႈသင်ၼႂ်းမိုဝ်းမၼ်းၼႃႇ။ ယႃႈ ၸိူဝ်းမႃးယႃႈ ယႃႈဢဝ်ၼႆႉ ၵႂႃႇႁႃဢၢပ်ႇၼမ်ႉလႄႈ လဵဝ်ၵမ်း မႃးတႃးယႃႈၵိၼ်ယႃႈႁေ တႃးၵေႃႈလႆႈဢဝ်ဝႃႈ မၼ်းပဵၼ်သင်လေႃႇ ဢိတ်းဢွတ်းၵူၺ်း။ ဝႃႈပဵၼ်သင်ၼႆ မၼ်းတႅၵ်ႇမၼ်းၼၼ်ႉၼႃႇ။ မၼ်းပဵၼ်သင်ၼႆၵေႃႈ ၵႂႃႇဢၢပ်ႇၼမ်ႉမႂ်ႇၵႂႃႇ။ ၵႂႃႇၵႂႃႇႁႂ်ႈမၼ်းၵႂႃႇ။ မိူဝ်ႈလႂ်တူၺ်းႁူၵ်းသၢဝ်သေသေ ဢူၺ်း ၶႂ်ႈလႆႈထွမ်ႇၵႂၢမ်းဢိတ်းၵႂႃႇ။ ပီႈဢၢႆႈ ပႆႇဢၢပ်ႇၼမ်ႉယဝ်ႉၶႃႈ တႄႇမိူဝ်ႈၵႆႈၼႆႉ ဢၢပ်ႇႁဵတ်းတႄႉလႄႈ။ ယဝ်ႉဢႃႈ ယဝ်ႉဢႃႈ။ တေလူဝ်ႇၵႂႃႇၼႃႇဝႃႈ ၸႂ်ႉပိူၼ်ႈဢၢပ်ႇၼမ်ႉ တဵၵ်းၸဝ်ႈတဵၵ်းၸဝ်ႈၼႆႉ တူဝ်တၢႆယႃႇဢိင်ၵေႃႈယဝ်ႉၼႃႇ ပီႈဝႃႈပီႈဢမ်ႇတၢႆၼႆ။ ၼႆႉ ၵေႃႈလႆႈမႆႈၼႃႇ။ ပီႈဢမ်ႇတၢႆယႃႇ ၵိၼ်ယႃႇႁႄႉၼႃႇ။ တၢႆဝႃႈ မၼ်းပဵၼ်သင်မၼ်းၼႆၵေႃႈ။ တၢႆလႄႈ တၢႆဢိတ်းမႃး။ တၢႆ။ ၵေႃႈဢမ်ႇတၢႆလႄႈ ႁၢႆပွၵ်ႈလႃႈ။ မၼ်းပဵၼ်သင် ၵႃႈၼႆႉဝႆႉ။ တႃႉၵေႃႈ ၵိၼ်ၼမ်ႉ မၼ်းၵေႃႈ ၵႂႃႇၼမ်ႉ ၵႂႃႇၼမ်ႉမႃးပႃး။ ဢႃႈ ၵိၼ်ယႃႈ။ ၶွပ်ႈၸႂ်တႄႉဢႃႈ။ ၼႆႉ တူၺ်းၶႅပ်းႁၢင်ႈသၢဝ်ၵေႃႉၼႆႉ လႆႈပဵၼ်ႁိုဝ်ဝႆႉၼႆ။ ၵေႃႈမၼ်းထုၵ်ႇၸႂ်။ ၼႆႉ ၼွင်ႉ ဢေႃႈၶႂ်ႈႁူႉ ပီႈတေလၢတ်ႈၼႄၼႃႈ တီႈပီႈလႆႈမီးလိူင်ႈၵၼ်ၵႂႃႇမိူဝ်ႈၵႆႈၼၼ်ႉ ၼွင်ႉၵေႃႉၼႆႉ မီးပီႈၼွင်ႉၽႃႇၽႄ။ ၸႂ်ႈႁႃႉ ဝႃႈယိင်းၵေႃႉၼႆႉ မီးၽႃႇၽႄ ဢမ်ႇၸႂ်ႈယဝ်ႉ။ ၸႂ်ႈ ပီႈဢမ်ႇလႆႈလႅၼ်ၼွင်ႉ။ ဢၼ်ၼႆႉၼႃႈ ၶဝ်မီးပီႈၸၢႆးၵေႃႉၼိုင်ႈ၊ ပီႈၸၢႆးၶဝ်သမ်ႉပဵၼ်တႆးၵေႃႉပီႈၼႄႇဢႃႈ။ ပီႈၵေႃႈထိုင် လႆႈမီးလိူင်ႈၵပ်းၼွင်ႉယိင်းၶဝ်ႁေလႄႈ ယဝ်ႉၵေႃႈ ၵႂႃႇၶဝ်ႈၸႂ်ၽိတ်းၵပ်းပီႈၼၢင်းမၼ်းၼၼ်ႉၼႃႇ။ ယွၼ်ႉပိူဝ်ႈဝႃႈ ၼႃႈတႃၶႃသွင်ၵေႃႉမိူၼ်ၵၼ်လႄႈ ပီႈၵေႃႈလႄႈ ၸင်ႇလႆႈၶဝ်ႈၸႂ်ၽိတ်းသေ ပီႈမီးလိူင်ႈၸွမ်းၼွင်ႉယိင်းမၼ်း ၵမ်းလိုၼ်းမႃးၵေႃႈ သမ်ႉမႃးပဵၼ်လိူင်ႈထႅင်ႈ ၸွမ်းပီႈၼၢင်းမၼ်းၼၼ်ႉၼႃႇ။ ၵေႃႉလႂ်ပဵၼ်ၵေႃႉလႂ် ပီႈၵေႃႈဢမ်ႇႁူႉလူး။ ယွၼ်ႉပိူဝ်ႈဝႃႈ ၼႃႈတႃၶဝ်သွင်ပီႈၼွင်ႉသမ်ႉမိူၼ်ၵၼ်ၼၼ်ႉၼႃႇ။ ၵမ်းလိုၼ်းမႃးၵေႃႈ ပီႈဢၢႆႈၶဝ် မႃးလၢတ်ႈၼႄၼၼ်ႉၼႃႇ။ ၶဝ်ႈၸႂ်ၽိတ်းၵၼ်ၼႆ ထုပ်ႉႁူဝ်ၵၼ်ၼႃႇၼေႃႈ မိူဝ်ႈၵႆႈၼႆႉ။ ၵေႃႈပီႈဢၢႆႈၵေႃႈဢမ်ႇႁူႉလူး။ ၼွင်ႉပိူၼ်ႈႁၢႆႉပိူၼ်ႈၼႆ တင်းၶႂ်ႈၵေႃႈဢုပ်ႇပိူၼ်ႈထႅင်ႈ။ ဢူဝ်း ၵမ်းတႄႉလႄႈ ယၢမ်းၼွင်ႉတွႆႇထႅင်ႈၵေႃႈလႆႈ။ ဝၼ်းယၢမ်းမႃး ဢမ်ႇပႆႇလပ်း။ ဢမ်ႇပဵၼ်သင်လူး။ မၼ်းၸင်ႇဝႃႈ ၶႂ်ႈၼွင်ႉလူး။ လၢတ်ႈဝႃႈ လုၵ်ႈၵဵပ်းပီႈၼၢင်းဝႆႉၼႆ ၼွင်ႉလႆႈတူဝ်သႅပ်ႇၼၼ်ႉ ၸႃႉသင်မၼ်းလူး။